မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 29 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉလဵဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈၼႆႉၶႃႈ ၼႆႉၵေႃႈ ၾႃႉၽႃႇမႃးသႂ်ႇႁိူၼ်းလင်ၼိုင်ႈ ထိုင်တီႈလႆႈၵိူတ်ႇၶိုၼ်ႈပိူင်ပဵၼ် ၾႆးလုၵ်ႉမႆႈၵႂႃႇတင်းလင်ၼႆၶႃႈ ပီႈၼွင်ႉၶႃႈ။ ၶၢဝ်ႇထႅင်ႈႁူဝ်ၼိုင်ႈၵေႃႈ ပဵၼ်ၶၢဝ်ႇလွင်ႈၽေးသၽႃႇဝၵူၺ်းၼင်ႇၵဝ်ႇၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈထီႉ 4 ပီ 2025 မိူဝ်ႈဝႃးၼႆႉၵူၺ်း ၶၢဝ်းယၢမ်းၵၢင်ၶမ်ႈ 7 မူင်းပၢႆ 10 မိၼိတ်ႉၶႃႈ ၸဝ်ႈၼႃႈတီႈႁူင်းပလိၵ်ႈ ပေႃႈၽၢၼ် လႆႈႁပ်ႉတိူင်ႇလၢတ်ႈဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾႆးမႆႈႁိူၼ်းလင်ၼိုင်ႈ တီႈမူႇ 11 ဝၢၼ်ႈပေႃႈၽၢၼ် ဢိူင်ႇပေႃႈၽၢၼ် ၸႄႈဝဵင်းၼႃးၶျိူၵ်ႈ ၸႄႈတွၼ်ႈမႁႃႇသႃရၶၢမ်း မိူင်းၸိုင်ႈထႆးၼႆၶႃႈ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈလူင်းပိုၼ်ႉတီႈသေ လႆႈၵႂႃႇၵူတ်ႇထတ်းတူၺ်း တီႈႁိူၼ်းလင်ၼၼ်ႉတႄႉၵေႃႈ ပဵၼ်ႁိူၼ်းတိၼ်သုင်ၶႃႈၼေႃႈ ပဵၼ်ႁိူၼ်းမႆႉ ႁဵတ်းၸိူင်ႉၼႆၶႃႈဢေႃႈ။ လႆႈၵိူတ်ႇၶိုၼ်ႈပိူင်ပဵၼ် ၾႆးလုၵ်ႉမႆႈၼႆႉ ပေႇၸႂ်ပေႇၶေႃးၶႃႈၼႃႇ မႆႈမွတ်ႇၵႂႃႇတင်းလင် ႁဵတ်းၸိူင်ႉၼႆဢေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ ၶတ်းၸႂ်ဢဝ်ၼမ်ႉမႃးႁူတ်း ႁဵတ်းၸိူင်ႉၼႆၼေႃႈ။ တီႈတႄႉမၼ်း ဢၼ်ၾႆးလုၵ်ႉမႆႈၼႆႉ မၼ်းႁၢဝ်ႈႁႅင်း မၼ်းမႆႈတင်းလင်ၶႃႈၼႃႇ မၼ်းလီၵူဝ်လိူဝ်သေၼႆႉတႄႉၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၼႆႉၶႃႈ ဢဝ်တီႈဢၼ်ပိူၼ်ႈထၢႆႇၵႆႁေမႃးၼႄၵူၺ်း ႁဵတ်းၸိူင်ႉၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ် လႆႈတွင်ႈလႆႈထၢမ်သေၵေႃႈ လႆႈႁူႉဝႃႈ ႁိူၼ်းလင်ၼၼ်ႉၼႆႉၶႃႈ ပဵၼ်ႁိူၼ်းမႆႉ ႁေၵေႃႈ ဢမ်ႇမီးၽႂ်လႆႈယူႇၼၼ်ႉၶႃႈၼႃႇၼေႃႈ။ မိူဝ်ႈၶမ်ႈဝႃးၼႆႉသမ်ႉၼႆႉ မၼ်းမီးၾႃႉၽူၼ် ၾႃႉသႅၼ် ၾႃႉႁွင်ႉ ႁဵတ်းၸိူင်ႉၼႆ ၽိူဝ်ႇဝႃႈ ဢမ်ႇႁိုင်သင်ၼႆ ၾႃႉၼႆႉၵေႃႈ လႆႈၽႃႇလူင်းမႃးတီႈႁိူၼ်းလင်ၼၼ်ႉသေ ႁဵတ်းႁႂ်ႈလႆႈၵိူတ်ႇၶိုၼ်ႈပိူင်ပဵၼ် ၾႆးလုၵ်ႉမႆႈ မႆႈတႄႉမႆႈဝႃႈ ၼင်ႇႁၼ်ၼႆၶႃႈ မႆႈၵႂႃႇတင်းလင်ၼႆ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၸွႆႈထႅမ်ႁူတ်းမွတ်ႇၾႆးၵႂႃႇၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ ၸဝ်ႈၼႃႈတီႈၶဝ် တေၵူတ်ႇထတ်းတူၺ်းထႅင်ႈၵမ်းၼိုင်ႈ ဝႃႈၼင်ႇၼႆ။ ၶေႃႈမုၼ်းၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ ၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ ၶႃႈၵေႃႈလႆႈႁၼ်လၢႆၵေႃႉ မႃးပၼ်တၢင်းႁၼ်ထိုင် ၵမ်ႈၼမ်တႄႉၵေႃႈ ၶဝ်ပၼ်တၢင်းႁၼ်ထိုင်ဝႃႈ ဢၼ်ၾႃႉၽႃႇမိူဝ်ႈလဵဝ်ၼႆႉ လီၵူဝ်ၼႃႇယဝ်ႉၼေႃႈဝႃႈ ၽေးၾႃႉၽႃႇၼႆႉ ႁႅင်းလီၵူဝ်မႃး ၵူႈမိူဝ်ႈၵူႈဝၼ်း ႁဵတ်းၼႆၼေႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈၶႃႈၼေႃႈ ၼင်ႇႁိုဝ်ပေႃးတေၸၢင်ႈၵႆၽေးလႄႈ ဝႆၽေးၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇ ၼမ်ၼမ်သေၵမ်းၼႆၶႃႈၼေႃႈ။ လွင်ႈႁႄႉၽေးၾႃႉၽႃႇၼႆႉတႄႉၵေႃႈ ပူၼ်ႉမႃးမိူဝ်ႈဢမ်ႇလၢႆဝၼ်းၼႆႉၶႃႈၼေႃႈ။ ၶႃႈၼႆႉၵေႃႈ လႆႈဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇယဝ်ႉ ပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ။ ၼႂ်းတွၼ်ႈၼႆႉတႄႉၵေႃႈ တေၶႂ်ႈယွၼ်းပၼ်ၾၢင်ႉ ပွတ်းတွၼ်ႈတွၼ်ႈၼိုင်ႈဝႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်လဵၼ်ႈၾူၼ်းၶႃႈၼေႃႈ။ ပေႃးဝႃႈႁဝ်းၶႃႈယူႇဝႆႉတီႈၼႂ်းႁိူၼ်းၼႆ ၾႃႉသႅၼ် ၾႃႉႁွင်ႉ ၾႃႉလင်ၼႆၼၼ်ႉတႄႉၵေႃႈ ယႃႇပေလဵၼ်ႈၾူၼ်းယဝ်ႉၶႃႈ။ ထီႇဝီႇ ႁၢင်ႈၸိူဝ်းၼႆႉၵေႃႈ ယႃႇပေပိုတ်ႇယဝ်ႉၶႃႈၼေႃႈ။ ၵမ်းမႃးၵူဝ်ၾႃႉၽႃႇၶဝ်ႈမႃးတီႈၼႂ်းႁိူၼ်းၼႆၼေႃႈ။ မိူၼ်ၼင်ႇပူၼ်ႉမႃးဢမ်ႇလၢႆဝၼ်းၼႆႉၵေႃႈ ၼၢင်းယိင်းၵေႃႉၼိုင်ႈ ၼွၼ်းႁေၵေႃႈ လဵၼ်ႈၾူၼ်းဝႆႉယူႇတီႈၼႂ်းႁိူၼ်းၼႃႇ ၾႃႉယင်းၽႃႇလူင်းမႃးတီႈၼႂ်းၵၢင်ႁိူၼ်းၶဝ် ႁဵတ်းၸိူင်ႉၼႆၶႃႈၼေႃႈ။ ႁိူၼ်းလင်ၼႆႉသမ်ႉ မၼ်းမီးၵူၼ်းၶႃႈ။ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ဝႃႈ ယွၼ်ႉပိူဝ်ႈဝႃႈ ၶဝ်လဵၼ်ႈၾူၼ်းယူႇၼႆ ၵူၼ်းၵေႃႈဢမ်ႇမီးၼၼ်ႉ ႁဵတ်းႁိုဝ်လႄႈ ၽႃႇၵေႃႈဢမ်ႇႁူႉယဝ်ႉ ႁဵတ်းၼႆၶႃႈ။ ၵွပ်ႈၼၼ်လႄႈ ၽေးသၽႃႇဝၵေႃႈ ႁႅင်းဝႆႉၼႃႇၼေႃႈ မိူဝ်ႈလဵဝ်ၼႆႉၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈၼႆႉၵေႃႈ တေဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈၽေးသၽႃႇဝၵူၺ်းၼင်ႇၵဝ်ႇၼႆၶႃႈ။ မၢၵ်ႇႁိၼ်လူင်ၵိင်ႈတူၵ်းသႂ်ႇႁိူၼ်းၵူၼ်းပၢႆႈၽေး မီးၵူၼ်းလူႉသဵင်ႈသၢႆၸႂ် တီႈၸႄႈဝဵင်းတီႈမူၵ်းသိူဝ်ၶႃႈၼေႃႈ တီႈမေႃးသူဝ်ႇ မိူင်းယၢင်းလႅင်ၼၼ်ႉ ဝၢႆးလင်သေ ၾူၼ်တူၵ်းႁႃယႂ်ႇႁႃလူင်ယဝ်ႉ မၢၵ်ႇႁဵပ်းလူင်လုၵ်ႉၼိူဝ် မၢၵ်ႇႁဵပ်းဢမ်ႇၸႂ်ႈ မၢၵ်ႇႁိၼ်လူင်လုၵ်ႉတီႈၼိူဝ်လွႆ ၵိင်ႈတူၵ်းလူင်းမႃး တူၵ်းသႂ်ႇႁိူၼ်းၵူၼ်းပၢႆႈၽေးလႄႈ ၵူၼ်းႁိူၼ်းယေးၸိူဝ်းၼႆႉၶႃႈၼႃႇ လႆႈလူႉသဵင်ႈ လႆႈလူႉၵွႆၵႂႃႇ ႁဵတ်းၸိူင်ႉၼႆၶႃႈ။ ၵူၼ်းတီႈၼႂ်းႁိူၼ်းၼၼ်ႉ လူႉသဵင်ႈၵႂႃႇၼိုင်ႈၵေႃႉ ဝႃႈၼင်ႇၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝႃးၼႆႉၵူၺ်းၼင်ႇၵဝ်ႇ ဝၼ်းထီႉ 28 လိူၼ်ထူၼ်ႈ 4 ပီ 2025 ယၢမ်းဝၢႆးဝၼ်း မွၵ်ႈ 2 မူင်းၶႃႈ မီးမၢၵ်ႇႁိၼ်လူင်လုၵ်ႈၼိုင်ႈ လုၵ်ႉၼိူဝ်လွႆ ၵိင်ႈတူၵ်းလူင်းမႃး တူၵ်းသႂ်ႇႁိူၼ်းၵူၼ်းပၢႆႈၽေး ပၢင်တိုၵ်း ဢၼ်မီးၾၢႆတူၵ်းဝဵင်းတီႈမူၵ်းသိူဝ်။ ၼႂ်းႁိူၼ်းလင်ၼၼ်ႉသမ်ႉၼႆႉ မီးၵူၼ်းထဝ်ႈၸၢႆးၵေႃႉၼိုင်ႈ ဢႃႇယုမွၵ်ႈ 70 ဢမ်ႇယူႇလီ တေလႆႈဝႃႈပဵၼ်တၢႆၽၢၵ်ႇဝႆႉ ႁဵဝ်ႇၵေႃႈဢမ်ႇလုၵ်ႉလႆႈ။ မၢၵ်ႇႁိၼ်လူင်သမ်ႉၼႆႉ တူၵ်းသႂ်ႇၼိူဝ်မၼ်းလႄႈ လႆႈလူႉသဵင်ႈသၢႆၸႂ်ၵႂႃႇ။ ၵူၼ်းဝၢၼ်ႈၶဝ်လၢတ်ႈဝႃႈ မိူဝ်ႈလိူၼ်ပူၼ်ႉမႃးၼႆႉၼႆႉ ၽႅၼ်ႇလိၼ်ဝႆ ဢိင်ႇသၼ်ႇသေ ဢဝ်မၢၵ်ႇႁိၼ်ၶွၼ်းဝႆႉၸွမ်း ၶွၼ်းဝႆႉၸွမ်း ဢဝ်မၢၵ်ႇႁိၼ်ၼႆႉ ၶွၼ်းဝႆႉၸွမ်းၶႃႈ။ မိူဝ်ႈသိုၼ်းၼၼ်ႉသမ်ႉၼႆႉ ၾူၼ်သမ်ႉတူၵ်းႁႃယႂ်ႇႁႃလူင်ၼႃႇလႄႈ ယိင်ႈၶႅၼ်းႁဵတ်းႁႂ်ႈမၢၵ်ႇႁိၼ် ၵွၼ်ႈႁိၼ် ၶွၼ်းႁႅင်းႁဵဝ်ႇၵေႃႈ ၵိင်ႈတူၵ်းလူင်းမႃး။ ၵူၼ်းပၢႆႈၽေး ၵမ်ႈပႃႈၼမ်သမ်ႉၼႆႉ ၵႆႉပႅပ်ႉမူၵ်းၸွမ်းငိူပ်ႇ ႁိၼ် ငိူပ်ႇၽႃသေ ငိူင်ႉဝႄႈၽေးႁိူဝ်းမိၼ်ပွႆႇမၢၵ်ႇ ၵွပ်ႈပိူဝ်ႈၼႆလႄႈ လႆႈမွၵ်ႇႁႂ်ႈၵူၼ်းဝၢၼ်ႈၶဝ် ၾၢင်ႉသတိ ဝႃႈၼႆၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈဢေႃႈ။ ၼႆႉၵေႃႈ ပဵၼ်ပိူင်ပဵၼ်တီႈဢၼ်လီၾၢင်ႉၶႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ တီႈယူႇၸွမ်းပၼ်းတပ်ႉလွႆ လႄႈ ၸိူဝ်းၼႆႉ ႁဵတ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၽေးၵေႃႈၼမ်ၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉၵေႃႈ ယိင်ႈၶႅၼ်းလူဝ်ႇဝႃႈၸိူင်ႉႁိုဝ်ယဝ်ႉၶႃႈၼႃႇ။ ၽေးသိုၵ်းၽေးသိူဝ် ၽေးပၢင်တိုၵ်းၼေႃႈ ၽေးသၽႃႇဝ ၽေးၽႅၼ်ႇလိၼ်ဝႆ ၽႅၼ်ႇလိၼ်ဝႆ ဢမ်ႇပႆႇယဝ်ႉ လူမ်းလႅင်ႉလူင် ၾူၼ်လူင် လူမ်းလူင် သမ်ႉၶဝ်ႈထႅင်ႈ ႁဵတ်းၼႆၶႃႈၼႃႇ။ သမ်ႉပေႃးဢမ်ႇႁူႉတေလႆႈဝႃႈႁိုဝ်ယဝ်ႉၶႃႈၼေႃႈ။ လွင်ႈတၢင်းယၢပ်ႇၽိုတ်ႇလူင် မိူင်းၵူၼ်းၶူင်းၵၢင်ၼႆႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉႁဝ်းၶႃႈ မႃးတူၺ်းၶၼ်ၶမ်းဢိတ်းၸိုင် ၶၼ်ၶမ်းဢိတ်းၼိုင်ႈၼႆၶႃႈၼႃႇ။ မိူဝ်ႈလဵဝ်ၵေႃႈ လႆႈငိၼ်းဝႃႈ ၶၼ်ၶမ်းၼႆႉ လူင်းၽွင်ႈၼႆၶႃႈဝႃႈၼေႃႈ။ လူင်းတႄႉ ဢမ်ႇလူင်းတႄႉတႄႉၵေႃႈ ဢမ်ႇႁူႉယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၶၼ်ၶမ်းၼႂ်းဝၼ်းမိူဝ်ႈၼႆႉ ႁဝ်းမႃးတူၺ်းၶၼ်ၶမ်းတီႈၼႂ်းမိူင်းထႆးၵွၼ်ႇ ဢွၼ်တၢင်းၶႃႈၼေႃႈ။ တွၼ်ႈတႃႇၶၼ်ၶမ်းတီႈၼႂ်းမိူင်းႁဝ်းတႄႉၵေႃႈ ၵမ်းၵေႃႈတေမႃးဢၢၼ်ႇၼႄပၼ်ယူႇၼႆၼေႃႈ။ မိူဝ်ႈလဵဝ်ၼႆႉၶႃႈၼေႃႈ မိူဝ်ႈၼႆႉၼႆႉၶႃႈ ၶမ်းတႅင်ၶႃႈ ပေႃးဝႃႈႁဝ်းၶႃႈမီးႁေ မီးငိုၼ်းႁေၵႂႃႇသိုဝ်ႉၶႃႈၼေႃႈ 1 ဝၢတ်ႇၼႆႉ တေလႆႈပဵၼ်ယူႇ 52,300 ဝၢတ်ႇ။ ပေႃးဝႃႈႁဝ်းၶႃႈၵႂႃႇၶၢႆသမ်ႉ တေၶၢႆလႆႈ 52,200 ဝၢတ်ႇၼႆၶႃႈ။ ၵမ်းၼႆႉ ၶမ်းႁၢင်ႈၶိုင်ႈၶႃႈ ပေႃးဝႃႈႁဝ်းၶႃႈၵႂႃႇသိုဝ်ႉ 1 ဝၢတ်ႇၼႆႉ တေလႆႈပၼ် 53,100၊ ပေႃးဝႃႈၵႂႃႇၶၢႆသမ်ႉ တေၶၢႆလႆႈ 51,255 ဝၢတ်ႇၼႆၶႃႈ။ ဢၼ်ၼႆႉပဵၼ်ၶၼ်ၶမ်းၼႂ်းဝၼ်းမိူဝ်ႈၼႆႉၼႆၼေႃႈ။ ၵေႃႈတေလႆႈဝႃႈ ၶၼ်ၶမ်းၼႆႉလူင်းဢိတ်းၼိုင်ႈ ၸိူင်ႉၼႆၼေႃႈ။ ဢေႃႈၶႃႈ ၵူၺ်းၵႃႈဝႃႈ ပေႃးဝႃႈပီႈၼွင်ႉၶႃႈ ၵႂႃႇသိုဝ်ႉၵႂႃႇၶၢႆတႄႉတႄႉတႄႉၵေႃႈ ၶၼ်မၼ်းၵေႃႈတေပိူင်ႈၵၼ်တင်းဢၼ်ၶဝ်ပိုၼ်ၽၢဝ်ႇၼႂ်းဝႅပ်ႉသၢႆႉၼႆႉယူႇ။ မၼ်းဢိင်ၼိူဝ်သႅၼ်းလႄႈလၢႆးၶမ်း ဢၼ်ပီႈၼွင်ႉၶႃႈ ၵႂႃႇသိုဝ်ႉၵႂႃႇၶၢႆၼၼ်ႉ ဝႃႈၸိူင်ႉၼႆၶႃႈ။ တွၼ်ႈတႃႇၶၼ်ၶမ်း တီႈၼႂ်းမိူင်းႁူမ်ႈတုမ်တႄႉၵေႃႈ မိူဝ်ႈပူၼ်ႉမႃးသွင်သၢမ်ဝၼ်းၼႆႉၶႃႈၼေႃႈ ၵေႃႈလႆႈႁၼ်ပိူၼ်ႈဢွၵ်ႇမႃးပိုၼ်ၽၢဝ်ႇပိုၼ်ၽႄႈလၢတ်ႈဝႃႈ 1 ၵျၢပ်ႈၼႆႉ ပဵၼ်ၵႂႃႇ 70 သႅၼ် 70 ပၢႆ ၸိူဝ်းၼႆႉယဝ်ႉ ႁဵတ်းၼႆၶႃႈၼေႃႈ။ ၶိုၼ်ႈတႄႉၶိုၼ်ႈဝႃႈၶႃႈၼေႃႈ ၶမ်းၼႆႉ။ ပေႃးဝႃႈမႃးတူၺ်းၶမ်းထႆးၼႆႉ မၼ်းယၢမ်ႈၶိုၼ်ႈၵႂႃႇထိုင် 55,000 ၶႃႈၼေႃႈ မိူဝ်ႈဢမ်ႇလၢႆဝၼ်းတီႈပူၼ်ႉမႃးၼႆႉ။ မိူဝ်ႈလဵဝ်သမ်ႉၶိုၼ်းလူင်းၶိုၼ်းဢိတ်းၼိုင်ႈ ပဵၼ် 53,000 ၼေႃႈ။ မၢင်ၵေႃႉၵေႃႈမီးၵႂၢမ်းထၢမ်ဝႃႈ ၸွင်ႇမၼ်းတေသိုပ်ႇလူင်း သိုပ်ႇလူင်းႁႃႉၼႆၼေႃႈ။ ၼႆတႄႉၵေႃႈ လူဝ်ႇလႆႈပႂ်ႉတူၺ်းၵႂႃႇၶႃႈၼေႃႈ။ ဢိင်ၼိူဝ်ငဝ်းလၢႆးလၢႆလၢႆလွင်ႈဝႃႈ သင်ဝႃႈၸိူဝ်းၼႆႉႁေ ႁဵတ်းၼႆၶႃႈၼေႃႈ။ ယူႇတီႈၽူႈႁူႉၶဝ်ဝႃႈတႄႉၵေႃႈ မၼ်းလူင်းၵေႃႈတေလူင်းဢိတ်းဢိတ်းၵူၺ်း တႄႇမၼ်းတေလူင်းႁႅင်းႁႅင်းတႄႉၵေႃႈ လႅပ်ႈတေဢမ်ႇပဵၼ်လႆႈၼႆ ၶဝ်တႄႉၵေႃႈဝႃႈဝႆႉၸိူင်ႉၼႆၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။